ၶၢဝ်ႇတြႃးသိူဝ်းပျေႃႇ လွင်ႈၸဝ်ႈယေႇသုၶရိၸ်ႈ မၢတ်ႉထေႇ မၢတ်ႉထေႇ ဢၶၢၼ်းလူင် 1။ ၸရၢင်းၸိူဝ်ႉၶိူဝ်းပူႇပေႃႈၸဝ်ႈယေႇသုၶရိၸ်ႈ ဢၼ်သိုပ်ႇလူင်းမႃးၵႃႈတီႈၶုၼ်လူင်တႃႇဝိတ်ႈ ဢၼ်ပဵၼ်ၸိူဝ်ႉၶိူဝ်းဢႃႇပြႃႇႁၢမ်ႇၼၼ်ႉၸမ်ႉ။ ဢႃႇပြႃႇႁၢမ်ႇ မီးလုၵ်ႈၸၢႆးဢီးၸၢၵ်ႈ၊ ဢီးၸၢၵ်ႈ မီးလုၵ်ႈၸၢႆးယႃႇၵုပ်ႈ၊ ယႃႇၵုပ်ႈ မီးလုၵ်ႈၸၢႆးၸၸဵမ်ယုတႃႉ တင်းပီႈၼွင်ႉမၼ်းတင်းလၢႆ၊ ယုတႃႉ မီးလုၵ်ႈၸၢႆးၽေးရိတ်ႉ တင်းၸေးရႃႉ ပဵၼ်လုၵ်ႈၸၢႆးၼၢင်းတႃႇမႃႇၼၼ်ႉ၊ ၽေးရိတ်ႉ မီးလုၵ်ႈၸၢႆးႁေႇၸရုၼ်ႇ၊ ႁေႇၸရုၼ်ႇ မီးလုၵ်ႈၸၢႆးဢႃႇရမ်ႇ၊ ဢႃႇရမ်ႇ မီးလုၵ်ႈၸၢႆးဢမိၼႃႇတပ်ႉ၊ ဢမိၼႃႇတပ်ႉ မီးလုၵ်ႈၸၢႆးၼႃႇသုၼ်ႇ၊ ၼႃႇသုၼ်ႇ မီးလုၵ်ႈၸၢႆးသႃႇလမုၼ်ႇ၊ သႃႇလမုၼ်ႇ တင်းမေးမၼ်းရႃႇၶပ်ႉ မီးလုၵ်ႈၸၢႆးပေႃႇၸႃႉ၊ ပေႃႇၸႃႉ တင်းမေးမၼ်းရုထႃႉ မီးလုၵ်ႈၸၢႆးဢူဝ်းပိတ်ႉ၊ ဢူဝ်းပိတ်ႉ မီးလုၵ်ႈၸၢႆးယေႇသႄး၊ ယေႇသႄး မီးလုၵ်ႈၸၢႆးၶုၼ်လူင်တႃႇဝိတ်ႈဢေႃႈ။ ၶုၼ်လူင်တႃႇဝိတ်ႈ တင်းမေးမၼ်းဢၼ်ဢွၼ်တၢင်း ယၢမ်ႈပဵၼ်မေးဢုရိယႃႉမႃးၼၼ်ႉ မီးလုၵ်ႈၸၢႆးသေႃးလမုၼ်ႇ၊ သေႃးလမုၼ်ႇ မီးလုၵ်ႈၸၢႆးရေႃးပုမ်ႇ၊ ရေႃးပုမ်ႇ မီးလုၵ်ႈၸၢႆးဢပိယႃႉ၊ ဢပိယႃႉ မီးလုၵ်ႈၸၢႆးဢႃႇသႃႉ၊ ဢႃႇသႃႉ မီးလုၵ်ႈၸၢႆးယူဝ်းသၽၢတ်ႈ၊ ယူဝ်းသၽၢတ်ႈ မီးလုၵ်ႈၸၢႆးယူဝ်းရမ်ႇ၊ ယူဝ်းရမ်ႇ မီးလုၵ်ႈၸၢႆးဢုၸိယႃႉ၊ ဢုၸိယႃႉ မီးလုၵ်ႈၸၢႆးယူဝ်းထၢမ်ႇ၊ ယူဝ်းထၢမ်ႇ မီးလုၵ်ႈၸၢႆးဢႃႇၶၢတ်ႈ၊ ဢႃႇၶၢတ်ႈ မီးလုၵ်ႈၸၢႆးႁေႇၸၵိ၊ ႁေႇၸၵိ မီးလုၵ်ႈၸၢႆးမႃႇၼႃႇသေႇ၊ မႃႇၼႃႇသေႇ မီးလုၵ်ႈၸၢႆးဢႃႇမုၼ်ႇ၊ ဢႃႇမုၼ်ႇ မီးလုၵ်ႈၸၢႆးယူဝ်းသိယႃႉသေယဝ်ႉ၊ မိူဝ်ႈဢၼ်ၵူၼ်းမဵဝ်းဢိသရေး ဢမ်ႇပႆႇလႆႈၶၢမ်ႇတီႉဢဝ်သိမ်းဢဝ်ၵႂႃႇ တီႈမိူင်းပႃႇပုလုၼ်ႇပုၼ်ႉၸိုင်၊ ယူဝ်းသိယႃႉ မီးလုၵ်ႈၸၢႆးယေႇၶေႃးၼိ တင်းၼွင်ႉၸၢႆးမၼ်းလၢႆဢေႃႈ။ ဝၢႆးသေဢၼ်လႆႈၶၢမ်ႇတၢင်းဢၼ်တီႉဢဝ်ၵႂႃႇ မိူင်းပႃႇပုလုၼ်ႇယဝ်ႉၼၼ်ႉ၊ ယေႇၶေႃးၼိ မီးလုၵ်ႈၸၢႆးသႃႇလထိဢေးလ၊ သႃႇလထိဢေးလ မီးလုၵ်ႈၸၢႆးၸေႇရုပပေႇလ၊ ၸေႇရုပပေႇလ မီးလုၵ်ႈၸၢႆးဢႃႇပျၢတ်ႈ၊ ဢႃႇပျၢတ်ႈ မီးလုၵ်ႈၸၢႆးဢေးလျႃႇၵိင်း၊ ဢေးလျႃႇၵိင်း မီးလုၵ်ႈၸၢႆးဢႃႇၸေႃႇ၊ ဢႃႇၸေႃႇ မီးလုၵ်ႈၸၢႆးၸႃႇတုၵ်ႉ၊ ၸႃႇတုၵ်ႉ မီးလုၵ်ႈၸၢႆးဢႃႇၶိမ်ႇ၊ ဢႃႇၶိမ်ႇ မီးလုၵ်ႈၸၢႆးဢေးလႅတ်ႉ၊ ဢေးလႅတ်ႉ မီးလုၵ်ႈၸၢႆးဢေးလႃႇၸႃႇ၊ ဢေးလႃႇၸႃႇ မီးလုၵ်ႈၸၢႆးမတ်ႉထၢၼ်ႇ၊ မတ်ႉထၢၼ်ႇ မီးလုၵ်ႈၸၢႆးယႃႇၵုပ်ႈ၊ ယႃႇၵုပ်ႈ မီးလုၵ်ႈၸၢႆးယူဝ်းသႅပ်ႈ ၽူဝ်ၼၢင်းမႃႇရိလႄႈ ၵႃႈတီႈၼၢင်းမႃႇရိၼၼ်ႉ ၵိူတ်ႇလဵင်ႉမႃး ၸဝ်ႈယေႇသု ဢၼ်လႆႈႁွင်ႉႁဵၵ်ႈဝႃႈ ၸဝ်ႈၶရိၸ်ႈၼၼ်ႉဢေႃႈ။ ပိူဝ်ႈၼႆလႄႈ ၸိူဝ်ႉၶိူဝ်းဢႃႇပြႃႇႁၢမ်ႇ သိုပ်ႇလူင်းတေႃႇထိုင်ၶုၼ်လူင်တႃႇဝိတ်ႈ မီး 14 သိုပ်ႇ။ လုၵ်ႉတီႈၶုၼ်လူင်တႃႇဝိတ်ႈ တေႃႇထိုင်ၶိင်ႇဢၼ်လႆႈၶၢမ်ႇတီႉဢဝ်ၵႂႃႇမိူင်းပႃႇပုလုၼ်ႇ မီး 14 သိုပ်ႇ။ ၸၸဵမ်ၶၢမ်ႇတီႉၵႂႃႇတီႈမိူင်းပႃႇပုလုၼ်ႇ တေႃႇထိုင်ၸဝ်ႈယေႇသုၶရိၸ်ႈ မီး 14 သိုပ်ႇဢေႃႈ။ လွင်ႈတၢင်းဢၼ်ၸဝ်ႈယေႇသု ၵိူတ်ႇလဵင်ႉမႃးၸမ်ႉ၊ မႄႈၸဝ်ႈမႃႇရိၼၼ်ႉ မႆႈမၼ်ႈၵၼ်ဝႆႉတင်းယူဝ်းသႅပ်ႈဢေႃႈ။ ၵူၺ်းၵႃႈ မိူဝ်ႈဢၼ်ၶဝ်သွင်ၵေႃႉ ယင်းဢမ်ႇပႆႇလႆႈတိူဝ်ႉလႄႈထုၵ်ႇၵၼ်ၼၼ်ႉ၊ မႃႇရိ ပႃးပတိသၼ်ႇထေႇမႃး ၵွပ်ႈပိူဝ်ႈဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ။ ယူဝ်းသႅပ်ႈ ဢၼ်ပဵၼ်ၽူဝ်မၢႆမၼ်းၼၼ်ႉ ပဵၼ်ၵူၼ်းလီၵူၼ်းငၢမ်းလႄႈ ဢမ်ႇၶႂ်ႈႁႂ်ႈသရေႇမႃႇရိ လႆႈလူႉၽၢႆႇၼႃႈၵူၼ်းၼၼ်ႉၸင်ႇ ၸၢမ်ႇဢၢင်ႈလွမ်ယႃႉသဵတ်ႈၸႃႇၶဝ်သွင်ၵေႃႉပႅတ်ႈ တဵတ်ႇတဵတ်ႇဢေႃႈ။ ယၢမ်းမိူဝ်ႈဢၼ်မၼ်းယင်းၸၢမ်ႇဢၢင်ႈ ၶႂ်ႈႁဵတ်းၸိူဝ်ႉၼင်ႇၼၼ်ၼၼ်ႉ၊ တမၢၼ်ႇၵၢင်ႁၢဝ်ထႃႇဝရႃႉၽြႃး ပေႃႇမႃးတီႈမၼ်း ၼႂ်းတၢင်းၼွၼ်းၽၼ်လႄႈ လၢတ်ႈဝႃႈ၊ ယူဝ်းသႅပ်ႈ ၸိူဝ်ႉၶိူဝ်းတႃႇဝိတ်ႈဢိူၺ်း၊ ယႃႇပေၵူဝ်ႁႄ။ ပုၼ်ႈဢၼ်တၵ်းသိမ်းဢဝ်မႃႇရိ ႁႂ်ႈလႆႈပဵၼ်မေးမႂ်း၊ ပတိသၼ်ႇထေႇ ဢၼ်တႄႇပဵၼ်ၼႂ်းမၼ်းၼၼ်ႉ ပဵၼ်ၵွပ်ႈပိူဝ်ႈဝိၺိၺ်ႇဢၼ်မူတ်းၸၢင်ႇၸဝ်ႈဢေႃႈ။ မၼ်းတၵ်းၵိူတ်ႇလဵင်ႉလုၵ်ႈၸၢႆးမႃးလႄႈ မႂ်းတၵ်းလႆႈႁွင်ႉႁဵၵ်ႈ ၸိုဝ်ႈယေႇသု ဝႃႈၼႆ။ ၵွပ်ႈပိူဝ်ႈမၼ်းၼၼ်ႉ တၵ်းၵႄႇၶျွတ်ႈဢဝ်ၵူၼ်းမဵဝ်းမၼ်း ဢွၵ်ႇသေၵႃႈၼႂ်းဢပျတ်ႈဢေႃႈ ဝႃႈၼင်ႇၼႆဢေႃႈ။ လွင်ႈတၢင်းၸိူဝ်းၼႆႉ ၼင်ႇႁိုဝ်ပျႃႇတိၵ်ႈတေႃႇထႃႇဝရႃႉၽြႃး ဢၼ်ဢဝ်တင်းပရေႃးၽႅတ်ႈ ႁေႃးလၢတ်ႈဝႆႉဝႃႈ၊ တူၺ်းလူး၊ သၢဝ်ၵၺႃႇ တၵ်းပႃးပတိသၼ်ႇထေႇလႄႈ ၵိူတ်ႇလဵင်ႉလုၵ်ႈၸၢႆးမႃးဢေႃႈ။ လုၵ်ႈၸၢႆးၼၼ်ႉ တၵ်းလႆႈႁွင်ႉႁဵၵ်ႈၸိုဝ်ႈ ဢိမ်ႇမႃႇၼူႇလႃႉဢေႃႈ။ ဝႃႈၼႆ မီးမႃးၼၼ်ႉ တၵ်းပျေႉၸုမ်ႇၸိုင် ၸင်ႇပဵၼ်ဢေႃႈ။ ဢေႇမႃႇၼူႇဢေႇလၼႆႉ ၶႂ်ႈဝႃႈ ၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းႁဝ်း ဝႃႈၼႆဢေႃႈ။ မိူဝ်ႈဢၼ်ယူဝ်းသႅပ်ႈတိုၼ်ႇမႃးၼၼ်ႉ မၼ်းႁဵတ်းၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉၼၼ်ႉလႄႈ ၸင်ႇသွင်ႇမၢင်ႇၵလႃႇ သိမ်းဢဝ်မႃႇရိ ႁႂ်ႈလႆႈပဵၼ်မေးမၼ်းဢေႃႈ။ ၵူၺ်းၵႃႈ ၸူဝ်ႈဢၼ်ဢမ်ႇပႆႇၵိူတ်ႇလဵင်ႉမႃး လုၵ်ႈႁူဝ်သၢဝ်ၼၼ်ႉၸိုင် ယူဝ်းသႅပ်ႈ ယင်းဢမ်ႇႁဵတ်းမႄႇထုင်ႇဢၼ် သိူၵ်ႈသမ်ႇၵၼ်တင်းမႃႇရိ လႃးလႃးလႄႈ ယူႇဢေႃႈ။ ယူဝ်းသႅပ်ႈၵေႃႈ ပၼ်ၸိုဝ်ႈပၼ်သဵင်လုၵ်ႈၸၢႆးၼၼ်ႉလႄႈဝႃႈ ယေႇသုဢေႃႈ။